မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 24 လိူၼ်ၼူဝ်ႇဝႅမ်ႇပႃႇ ပီ 2025 ၶႃႈၼႃႇ။ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ။ ၵၢင်ၼႂ်ၼႆႉ ၶၢဝ်းယၢမ်းၵၢင်ၼႂ် 8 မူင်းၶိုင်ႈၶႃႈၼေႃႈ။ ႁဝ်းၶႃႈမႃးတႄႇထွမ်ႇတူၺ်း ၶၢဝ်ႇၶိုတ်းတၼ်းၵႂႃႇၶႃႈၼႃႇ။ ၵမ်ႈၽွင်ႈၵေႃႈ တေပဵၼ်ဢၼ်ပိူၼ်ႈတႅမ်ႈဢွၵ်ႇမႃး ၶမ်ႈဝႃးၸိူဝ်းၼၼ်ႉၶႃႈၼေႃႈ။ မီးၶၢဝ်ႇၶမ်းသၢင်းငၢဝ်း တႅမ်ႈဢွၵ်ႇမႃးဝႃႈ မိူင်းတႆးပွတ်းၸၢၼ်း တၢင်းမႆႈၼႂ်းမိူင်းတႆးပွတ်းၸၢၼ်း တေတူၵ်းႁႅင်း ၶၢဝ်းယၢမ်းၵၢင်ၶိုၼ်း ယွၼ်ႉၼၼ်လႄႈ တၢင်းၵတ်းတေတိူဝ်းလိူဝ်မႃး ၼႃႇလိူဝ်ႁေၵဝ်ႇ ဝႃႈၼႆၶႃႈ။ ဢၼ်ၼႆႉၵေႃႈ လုၵ်ႉတီႈၸဝ်ႈၽူႈလူင်ႉလႅၼ်ႇ ၽၢႆႇပႂ်ႉတူၺ်းၾိင်ႈၾႃႉ ဢူးဝိၼ်းၼၢႆႇၶႃႈ ပိုၼ်ၽၢဝ်ႇဢွၵ်ႇမႃးၼႆၶႃႈၼႃႇ။ ယူႇတီႈဝႃႈ ဢၢဝ်ႇပၢင်ႇလၢႆႇ ပင်းၵလႃး ပွတ်းၽၢႆႇၸၢၼ်းၼၼ်ႉ မၼ်းတေမီးလူမ်းပၼ်ႇႁူၼ်ႈ ပၼ်ႇပုတ်ႈၶဝ်ႈမႃးလႄႈ တေႁႂ်ႈမီးလူမ်းလႅင်ႉဢွၼ်ႇလုၵ်ႈၼိုင်ႈ ပတ်ႉထူဝ်းၶဝ်ႈမႃးၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ဝႃႈၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ တေၸၢင်ႈႁဵတ်းႁႂ်ႈမိူင်းရၶႅင်ႇ ပွတ်းတွၼ်ႈၽၢႆႇၼိူဝ်မိူင်းၶျၢင်း ၾူၼ်ၸၢင်ႈတူၵ်းႁၢဝ်ႈႁႅင်း။ လိူဝ်ၼၼ်ႉတႄႉၵေႃႈ မိူင်းတႆးၸိူဝ်းၼႆႉၵေႃႈ တေတူၵ်းယူႇယွႆးယွႆးၽွႆၽွႆၼႆၶႃႈၼေႃႈ။ ၵူၺ်းၵႃႈဝႃႈ တၢင်းမႆႈၼႂ်းမိူင်းတႆးပွတ်းၸၢၼ်း တေၵိုင်ႉၵၢင်ႉတူၵ်းႁႅင်း။ ၵၢင်ၶမ်ႈၼႆႉ တၢင်းမႆႈတေၸၢင်ႈထိုင် 10 တီႇၵရီႇသႄႇသီႇယတ်ႉၼႆၶႃႈၼေႃႈ။ ပေႃးပဵၼ်ၵၢင်ဝၼ်းတႄႉၵေႃႈ ယင်းထိုင် 24 ယူႇ ဝႃႈၼႆၶႃႈၼႃႇ။ ယွၼ်ႉၼၼ် ယွၼ်းပၼ်ၾၢင်ႉပီႈၼွင်ႉႁဝ်းၶဝ် ၵၢင်ၶမ်ႈၵၢင်ၶိုၼ်းၼႆႉ မၼ်းတေၵတ်းႁႅင်းၼႆၶႃႈၼႃႇ။ 10 တီႇၵရီႇသႄႇသီႇယတ်ႉၼႆႉ လႆႈဝႃႈၵတ်းႁႅင်းၼႃႇၶႃႈၼေႃႈ။ ၼႆႉၵေႃႈ တေပဵၼ်တွၼ်ႈတႃႇပီႈၼွင်ႉမိူင်းတႆးပွတ်းၸၢၼ်း။ ပေႃးၶႃႈမႃးတူၺ်းပွတ်းႁွင်ႇႁဝ်းၶႃႈၸိုင် ၵၢင်ဝၼ်းတႄႉၵေႃႈ မီးထိုင် 23 တီႇၵရီႇသႄႇသီႇယတ်ႉ ထိုင် 24 ၼႆၶႃႈ။ ပေႃးၵၢင်ၶိုၼ်းတႄႉၵေႃႈ တေတူၵ်းလူင်းထိုင် 13 တီႇၵရီႇသႄႇသီႇယတ်ႉ ဝႃႈၼႆၶႃႈ။ မိူင်းတႆးပွတ်းဢွၵ်ႇတႄႉၵေႃႈ ဢမ်ႇလူဝ်ႇမႆႈၸႂ်ၶႃႈၼေႃႈ၊ ယင်းတိုၵ်ႉတေဢုၼ်ႇယူႇမိူၼ်ၵဝ်ႇဝႆႉၼႆၶႃႈ၊ ပႆႇၵိုင်ႉၵၢင်ႉၵတ်း။ ပေႃးၵၢင်ဝၼ်းၼႆႉၵေႃႈ တေမီးတၢင်းမႆႈ 29 တီႇၵရီႇသႄႇသီႇယတ်ႉ၊ ၵၢင်ၶိုၼ်းတေလူင်းထိုင် 21 တီႇၵရီႇသႄႇသီႇယတ်ႉၵူၺ်းၼႆၶႃႈ။ တႃႇပီႈၼွင်ႉမိူင်းတႆးပွတ်းဢွၵ်ႇၶဝ်တႄႉ လႆႈဝႃႈ မၼ်းၵိုင်ႇငၢမ်ႇ ဢၼ်ထုၵ်ႇလီလႆႈယူႇၶႅမ်ႉမႃးၼၼ်ႉၶႃႈၼႃႇ။ မွၵ်ႈၼၼ်ႉ မၼ်းၵတ်းၸီႈၵတ်းႁႅင်းၼၼ်ႉၶႃႈၼေႃႈ။ ၼႆႉၵေႃႈပဵၼ်ၶၢဝ်ႇၾိင်ႈၾႃႉဢွၼ်တၢင်းသုတ်းၶႃႈ ဢၼ်ၶႂ်ႈပၼ်ၾၢင်ႉ မၼ်းတေၵတ်းႁႅင်း မိူင်းတႆးပွတ်းၸၢၼ်း။ ၵမ်းၼႆႉ ႁဝ်းၶႃႈမႃးတူၺ်းၽၢႆႇၵူဝ်းၵၢင်ႉၶႃႈၼေႃႈ။ တေလႆႈဝႃႈ သိုဝ်ႇၶၢဝ်ႇသိုၵ်းၵူဝ်းၵၢင်ႉၵမ်းလဵဝ်ၶႃႈၼႃႇ ပိုၼ်ၽၢဝ်ႇဢွၵ်ႇမႃးဝႃႈ ၼႃႈတီႈၶိုၵ်ႉတွၼ်းမၢႆ 1 ၶဝ်ၼၼ်ႉ ၶဝ်ႁႄႉႁၢမ်ႈဝႆႉ လွင်ႈတေၶႃႈႁႅမ်တၢႆတူဝ်သတ်း ဢၼ်မီးၼႂ်းပိုၼ်ႉတီႈၶဝ် ဝႃႈၼႆၶႃႈ။ တူဝ်သတ်းဢၼ်ပဵၼ်ဢၼ်ယူႇၼႂ်းထိူၼ်ႇၸိူဝ်းၼၼ်ႉၶႃႈၼႃႇ ႁႄႉႁၢမ်ႈဝႆႉတႄႉတႄႉဝႃႈဝႃႈ ဝႃႈၼႆၶႃႈ။ တႄႇဢဝ်ဝၼ်းထီႉ 23 ၼႆႉၵႂႃႇႁေ သင်ၸိူဝ်ႉဝႃႈ ၽႂ်လႂ်ပူၼ်ႉပႅၼ်ပၵ်းပိူင်မၢႆမီႈဢၼ်ၼႆႉၼႆၸိုင် တေပၼ်တၢင်းၽိတ်းၵႂႃႇ ႁၢဝ်ႈႁၢဝ်ႈႁႅင်းႁႅင်း ဝႃႈၼႆၶႃႈၼႃႇ။ ၼင်ႇႁိုဝ်ပိုၼ်ႉတီႈ ၼႃႈတီႈၶိုၵ်ႉတွၼ်းမၢႆ 1 ၶဝ် တေ ၼမ်ႉလိၼ်ႁိၼ်ၽႃ တေၵုမ်ႇထူၼ်ႈလႄႈ ဢမ်ႇၵႂႃႇယႃႉၵဝ်းသင် ၼႂ်းလႅၼ်လိၼ်တီႈၶဝ်ဢုပ်ႉပိူင်ႇၼၼ်ႉၼႆၵေႃႈ ႁႄႉႁၢမ်ႈပႃးဝႆႉၼႆၶႃႈၼႃႇ။ ပိူဝ်ႈတႃႇတေထိင်းသိမ်းႁၵ်ႉသႃဝႆႉ ၼမ်ႉလိၼ်ႁိၼ်ၽႃ ၾိင်ႈတိုၼ်းပဵၼ် ဢၼ်ပဵၼ်ယူႇၼႂ်း တေလႆႈဝႃႈ မိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉၼႃႇၼႃႇ ၼႃႈတီႈၶိုၵ်ႉတွၼ်းမၢႆ 1 ၶဝ်ၵေႃႈ မၼ်းတေပႃး သႅၼ်ဝီၼၼ်ႉၶႃႈၼႃႇၼေႃႈ ႁိမ်းႁွမ်းလႃႈသဵဝ်ႈလႄႈသင် ၽၢႆႇၼႂ်းႁူဝ်ပၢင်ႇမႃးၸိူဝ်းၼႆႉ ပဵၼ်ၼႃႈတီႈၶိုၵ်ႉတွၼ်းမၢႆ 1 ၼႃႇၶႃႈၼေႃႈ။ တူဝ်သတ်း ဢမ်ႇဝႃႈမဵဝ်းလႂ်ၵေႃႈယဝ်ႉ ႁႄႉႁၢမ်ႈဝႆႉသဵင်ႈသဵင်ႈ ဢၼ်မီးဝႆႉၼႂ်းထိူၼ်ႇၼၼ်ႉၶႃႈၼႃႇ။ ၶဝ်ႁွင်ႉဝႃႈ ၸႂ်ႉဝႆႉၵႂၢမ်းမၢၼ်ႈဝႃႈ တေႃးယၢင်းတရိတ်ႉသၼ်ႇ ၼႆၶႃႈၼႃႇ။ ပေႃးၸိူင်ႉၼၼ်ၵေႃႈ မၼ်းတေပႃးၵူႈမဵဝ်းၼႆၶႃႈၼေႃႈ။ ယွၼ်ႉၼၼ်လႄႈ ယွၼ်းပၼ်ၾၢင်ႉပီႈၼွင်ႉၵူၼ်းပိုၼ်ႉတီႈႁဝ်းၶဝ် ၼႂ်းဝူင်ႈဝၢင်းၼႆႉ ႁႂ်ႈလႆႈၾၢင်ႉၵၼ်ဝႆႉၼၼ်ႉၶႃႈၼႃႇ။ ယူႇလၢႆလၢႆႁေၵေႃႈ ၵူဝ်လႆႈႁဵတ်းၽိတ်းၵႂႃႇ တၢမ်ႇတၢင်းၽိတ်း ဝႃႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဵတ်းပူၼ်ႉပႅၼ်မၢႆမီႈၵႂႃႇၼႆၸိုင် တေသိမ်းပႃးတူဝ်သတ်းဢၼ်ၺွပ်းလႆႈမႃး ႁဵမ်ႇၵႃး တေသိမ်းပႃးၵွင်ႈ ဢၼ်ၸဝ်ႈၵဝ်ႇမီးဝႆႉ တေပၼ်တၢမ်ႇငိုၼ်းၶႄႇ ငိုၼ်းၶႄႇၶႃႈၼႃႇ 20,000 တေႃႇထိုင် 40,000 ယွၼ်ႇၼႆၶႃႈၼႃႇ။ ႁၢဝ်ႈႁႅင်းၼႆၶႃႈၼေႃႈ။ ယဝ်ႉၵေႃႈ တၢင်းၽိတ်းဢၼ်ယိပ်းၵွင်ႈဝႆႉလူၺ်ႈဢမ်ႇၶဝ်ႈပိူင်ၸိူဝ်းၼႆႉၵေႃႈ တေသိုပ်ႇပၼ်ပႃးထႅင်ႈ ဝႃႈၼႆၶႃႈ။ တူဝ်သတ်းဢၼ်လႆႈမႃးၸိူဝ်းၼႆႉ ဢမ်ႇဝႃႈတူဝ်လိပ်းႁိုဝ် တူဝ်တၢႆတူဝ်တူင်ႉ ႁၢမ်ႈၵႃႉၶၢႆဢွၵ်ႇၼွၵ်ႈပိုၼ်ႉတီႈ ဝႃႈၼႆၶႃႈၼႃႇ။ တေၸၢင်ႈတူၵ်းၶွၵ်ႈပႃးၼႆၶႃႈၼေႃႈ။ တေတူၺ်းတီႈတၢင်းၽိတ်းဝႃႈ တူဝ်ၸဝ်ႈၵဝ်ႇၼႆႉ ႁဵတ်းၽိတ်းႁၢဝ်ႈႁႅင်းမွၵ်ႈၸိူင်ႉၼႆႁေၵေႃႈ တင်းတၢမ်ႇငိုၼ်း တၢမ်ႇတူၵ်းၶွၵ်ႈ တၢမ်ႇသိမ်းၶူဝ်းၶွင် ၸိူဝ်းၼႆႉ တေၺႃးသဵင်ႈသဵင်ႈ ဝႃႈၼႆၶႃႈၼႃႇ။ ဢၼ်ၼႆႉၵေႃႈ ၶၢဝ်ႇၵူဝ်းၵၢင်ႉ ပိုၼ်ၽၢဝ်ႇမႃး ၼႂ်းဝၼ်းမိူဝ်ႈဝႃးၼႆႉၶႃႈၼေႃႈ။ ၼႃႈတီႈၶိုၵ်ႉတွၼ်းမၢႆ 1 ၼႆၶႃႈၼႃႇ။ ၵမ်းၼႆႉ ၶႃႈမႃးထွမ်ႇတူၺ်း ၶၢဝ်ႇမိူင်းထႆးၽွင်ႈ။ ပီႈၼွင်ႉႁႅင်းၵၢၼ်ယၢၼ်မိူင်း မိူင်းထႆး တီႈဝဵင်းႁၢတ်ႇယႂ်ႇၼႆႉၵေႃႈ မီးတင်းၼမ် ဝႃႈၼႆၶႃႈၼႃႇ။ ယၢမ်းတေႃႈလဵဝ် ဝဵင်းႁၢတ်ႇယႂ်ႇ ၸႄႈတွၼ်ႈသူင်ၶလႃၶႃႈၼေႃႈ ၺႃးၼမ်ႉထူမ်ႈယႂ်ႇလူင်လူင်လၢင်လၢင် ႁဵတ်းႁႂ်ႈမီးၵူၼ်းၼွၵ်ႈမိူင်း မွၵ်ႈ 1000 ပၢႆၼႆၶႃႈ ၵိုတ်းၶမ်ဝႆႉယူႇတီႈပၢင်ႇႁိူဝ်းဝိၼ်ႁၢတ်ႇယႂ်ႇၼႆၶႃႈၼေႃႈ။ ၶမ်ဝႆႉတီႈပၢင်ႇႁိူဝ်းဝိၼ်ႁၢတ်ႇယႂ်ႇ 1000 ပၢႆ ဢၼ်တိုၵ်ႉၶမ်ယူႇၼႂ်းႁူင်းႁႅမ်းႁိမ်းႁွမ်း ၼႂ်းဝဵင်းႁၢတ်ႇယႂ်ႇၸိူဝ်းၼၼ်ႉၵေႃႈ မီးထႅင်ႈတင်းၼမ်ဝႃႈၼႆၶႃႈ။ ယွၼ်ႉပိူဝ်ႈဝႃႈ ႁိူဝ်းဝိၼ်ဢမ်ႇၸၢင်ႈလူင်း မၼ်းဢမ်ႇၸၢင်ႈလူင်း ႁေၵေႃႈ ဢမ်ႇၸၢင်ႈသိုပ်ႇမိၼ်ၵႂႃႇၶၢဝ်းတၢင်းၼၼ်ႉၶႃႈၼႃႇ။ ႁၢဝ်ႈႁၢဝ်ႈႁႅင်းႁႅင်းတႄႉၼႆၶႃႈၼေႃႈ ပီၼႆႉ ၼမ်ႉထူမ်ႈႁၢတ်ႇယႂ်ႇၼႆႉ။ ၼႆႉၵေႃႈပဵၼ်ၶၢဝ်ႇထႅင်ႈႁူဝ်ၼိုင်ႈ။ ၶၢဝ်ႇၶမ်းသၢင်ႈငၢဝ်းမီးမႃးထႅင်ႈၶႃႈ။ တပ်ႉသိုၵ်းၶျၢင်းၼႆၶႃႈၼႃႇ ၽဵဝ်ႈမူၺ်ႉလႆႈ ၶွမ်ႇသျိၼ်ႇသိုၵ်းမၢၼ်ႈၶဝ် မွၵ်ႈ 50 ပၢႆဝႃႈၼႆၶႃႈ။ ၼႂ်းဝၼ်းမိူဝ်ႈဝႃးၼႆႉၼႆၶႃႈၼေႃႈ ဝၢႆး ၶွမ်ႇသျိၼ်ႇသိုၵ်းမၢၼ်ႈ သိုပ်ႇၶဝ်ႈထိင်းသိမ်း ၼႃႈလိၼ်မၼ်း ဢၼ်မၼ်းလႆႈလူႉသုမ်းၵႂႃႇၸိူဝ်းၼၼ်ႉၼႆၶႃႈၼႃႇ တီႈဝဵင်းၽလၢၼ်း တီႈတဵင်ႇၼႆၶႃႈၼေႃႈ။ ၼႂ်းတိူင်းၸႄႈၵႅင်းၵေႃႈ တေမီးပႃးဝဵင်းၵႃလိုဝ်းၼႆၶႃႈၼႃႇ ၵလေးၼႆၶႃႈၼေႃႈ ဝဵင်းၵၼ်ႉၵေႃးၸိူဝ်းၼႆႉ ပၢင်တိုၵ်းသိုပ်ႇပဵၼ်ယူႇ ႁၢဝ်ႈႁၢဝ်ႈႁႅင်းႁႅင်း ၸိူဝ်းၼႆႉၼႃႇ ၸပ်းၵၼ်ၵႂႃႇၼႃႈတီႈၸိူဝ်းၼႆႉၶႃႈ။ ၶွမ်ႇသျိၼ်ႇသိုၵ်းမၢၼ်ႈၼႆႉၵေႃႈ ဢဝ်ႁိူဝ်းဝိၼ်မႃးပွႆႇမၢၵ်ႇသႂ်ႇ ႁၢဝ်ႈႁၢဝ်ႈႁႅင်းႁႅင်း တႄႇမိူဝ်ႈဝၼ်းထီႉ 18 တေႃႇထိုင်ဝၼ်းထီႉ 22 ၶၢဝ်းတၢင်း 4-5 ဝၼ်းၼႆႉၼႆၶႃႈၼႃႇ။ ၸႅတ်ႉၾၢႆႇတႃႇ မႃးပွႆႇၵႂႃႇ ပႅတ်ႇလုၵ်ႈ ဝၢႆႇ 12 ၼႆႉ မီး 150 ပၢႆၼႆၶႃႈၼေႃႈ မႃးပွႆႇၵႂႃႇလုၵ်ႈမၼ်းၼႆႉ ၶၢဝ်းတၢင်း 4-5 ဝၼ်းၼႆႉၵေႃႈ ၺႃးၵႂႃႇႁူဝ်ပၢၵ်ႇလုၵ်ႈမၼ်းၼႆၶႃႈၼႃႇ။ လွင်ႈလူႉသုမ်းၵေႃႈဢမ်ႇငၢႆႈ။ ၵူၺ်းၵႃႈဝႃႈ ၾၢႆႇလူင်ပွင်ၸိုင်ႈမိူင်းၶျိၼ်းလႅၼ်းၶဝ် မိူင်းၶျၢင်းၶဝ်ၼၼ်ႉၶႃႈၼႃႇ ပိုၼ်ၽၢဝ်ႇဢွၵ်ႇမႃး ႁဝ်းတူၵ်းသုမ်းၼမ်ၵႃႈႁိုဝ်ႁေတႃႉၵေႃႈ ႁဝ်းၵေႃႈၽဵဝ်ႈသိမ်းၶဝ်လႆႈ ႁူဝ်ၼပ်ႉမၼ်း ၶၢဝ်းတၢင်း 5 ဝၼ်းၼႆႉ သိုၵ်းမၢၼ်ႈတူၵ်းသုမ်းၵႂႃႇ ႁူဝ်ၼပ်ႉ 100 ပၢႆဝႃႈၼႆၶႃႈ။ ၵမ်းၼႆႉ သိုပ်ႇမႃးထွမ်ႇတူၺ်းၶၢဝ်ႇ တီႈမိူင်းၼွင် မိူင်းတႆးပွတ်းၸၢၼ်းၼႃႇ SSPP SSA ၵုမ်းၵမ်ၵူၼ်းႁဵတ်းၵၢၼ်ၸႃႇၽႅၼ်ႇၽႅဝ်ဝႆႉ တင်းၼမ်တင်းလၢႆၼႆၶႃႈ။ ႁဵတ်းႁႂ်ႈပီႈၼွင်ႉၵူၼ်းမိူင်းပိုၼ်ႉတီႈၶဝ် ၶၢႆၶူဝ်းၶၢႆၵၢတ်ႇလႆႈလီတႄႉတႄႉဝႃႈၼႆၶႃႈ။ ဢၼ်ၼႆႉတေလႆႈၸူမ်းၸိူဝ်းၸွမ်းၶႃႈ တေလႆႈၸိူဝ်းၸွမ်း ၶၢႆလီတႄႉ ၶၢႆလီဝႃႈၼႆၶႃႈဝႃႈၼႃႇ။ ၵူၼ်းမႃးသိုဝ်ႉၵၢတ်ႇ ၸၢႆႇၵၢတ်ႇၸိူဝ်းၼႆႉ ဢမ်ႇမေႃလၢတ်ႈၵႂၢမ်းတႆးၼႆၶႃႈၼေႃႈ။ ဢၼ်ၶဝ်မႃးသိုဝ်ႉၵမ်ႈၼမ်ၼႆႉ တေပဵၼ်ၼိူဝ်ႉၼႆၶႃႈၼႃႇ ၼိူဝ်ႉသတ်းၶႃႈၼေႃႈ ဢမ်ႇဝႃႈၼိူဝ်ႉၵႆႇ ၼိူဝ်ႉမူၸိူဝ်းၼႆႉၼႆၶႃႈ။ ယွၼ်းၵႃႈႁိုဝ်ၵေႃႈပၼ်ဝႃႈၼႆၶႃႈၼႃႇ။ ၵႆႇၼိုင်ႈတူဝ် 50,000 ၼႆၵေႃႈ သိုဝ်ႉဢမ်ႇသဵတ်ႈသေပႅၵ်ႉသေပျႃးၼႆၶႃႈၼေႃႈ။ ယွၼ်းၼမ်ၶႃႈ မူတူဝ်လဵၵ်ႉလဵၵ်ႉ မွၵ်ႈ 500,000 ၸိူဝ်းၼႆႉၵေႃႈ လႆႈၶၢႆဝႃႈၼႆၶႃႈ။ ဢမ်ႇႁူႉၵႂၢမ်းမၢၼ်ႈ ၵႂၢမ်းတႆးၵေႃႈ မၢင်ၵေႃႉၵေႃႈ တေႃႇတႄႉမေႃဢိတ်းဝႃႈၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ ႁႄႉႁၢမ်ႈဝႆႉ ႁႂ်ႈၵူၼ်းၼွၵ်ႈပိုၼ်ႉတီႈ မႃးၶၢႆၶူဝ်းၼႆၶႃႈ။ ဢၼ်လႆႈၶၢႆၶူဝ်းယူႇတီႈႁိမ်းႁွမ်း ဢၼ်ဝႃႈၼႆႉ ပဵၼ်ၵူၼ်းၼႂ်းပိုၼ်ႉတီႈၵူၺ်းဝႃႈၼႆၶႃႈၼႃႇ။ ၼႆႉၵေႃႈ ၶၢႆလီၶၢႆၶႅမ်ႉၵေႃႈ လီတႄႉတႄႉ ၵူၺ်းၵႃႈဝႃႈ ၵူဝ်မၼ်းမီးၽွၼ်းယွၼ်ႈမႃးတုမ်ႉတိူဝ်ႉ ၵူၼ်းပိုၼ်ႉတီႈသမ်ႉ လႆႈသိုဝ်ႉၵႃႈၼၼ်ႉၶႃႈၼေႃႈ။ ၼႆႉၵေႃႈ ထႅင်ႈႁူဝ်ၼိုင်ႈၶႃႈ။ ၵမ်းၼႆႉ ၶၢဝ်ႇၶူဝ်သီႇပေႃႉတႄႉ လႆႈႁၼ်မိူဝ်ႈၵႆႈၼႆႉတႄႉၵေႃႈ ပႆႇၽုၺ်ႇၼႆၶႃႈၼႃႇ။ သဵၼ်ႈတႃႈသၢႆတၢင်း ဢၼ်လုၵ်ႉဝဵင်းၼွင်ၶဵဝ် တင်းသဵၼ်ႈၵျွၵ်ႉၵူႇတႄႉၵေႃႈ ၽုၺ်ႇၶိုၼ်းဢဝ်ဝႃႈၼႆၶႃႈၼေႃႈ။ ၼႆႉၵေႃႈ ႁၼ်ပီႈၼွင်ႉပိုၼ်ႉတီႈၶဝ် ၸဝ်ႈၵႃးၶဝ် ပိုၼ်ၽၢဝ်ႇမႃး ၼႂ်းဝၼ်းမိူဝ်ႈဝႃးၼႆႉၶႃႈၼႃႇ။ ပေႃးပီႈၼွင်ႉၶဝ်ၶႂ်ႈ တေလႆႈဝႃႈ ဢွၵ်ႇတၢင်းဢွၵ်ႇတၢင်း လုၵ်ႉမိူင်းတႆးပွတ်းႁွင်ႇၵႂႃႇ ပွတ်းၸၢၼ်းတႄႉၵေႃႈ သဵၼ်ႈတၢင်းၼွင်ၶဵဝ် ၵျွၵ်ႉၵူႇ ၽုၺ်ႇယဝ်ႉဝႃႈၼႆၶႃႈ။ ပေႃးဢမ်ႇၸႂ်ႈၵေႃႈ ၶႂ်ႈလဵပ်ႈမႃး ပေႃးတေမႃးတၢင်းၼမ်ႉလၼ်ႈတႄႉ ပႆႇလႆႈၶႃႈၼႃႇ။ ယွၼ်ႉပိူဝ်ႈတေမႃးၵိုတ်းၶမ်တီႈၶူဝ်သီႇပေႃႉထႅင်ႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၶႃႈ။ ၶၢဝ်ႇၵဝ်ႈၵၢင်ႉၼၼ်ႉတႄႉၵေႃႈ ပႆႇၶိုပ်ႈၼႃႈသင် ပႆႇဢွၵ်ႇမႃးသင်ထႅင်ႈ သင်ၸိူဝ်ႉဝႃႈ ၶႃႈလႆႈႁူႉၶိုပ်ႈၼႃႈမၼ်း ၶႃႈတေမႃးလူပၼ်ထႅင်ႈယူႇ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶၢဝ်ႇၵၢင်ၼႂ်ႁဝ်းၶႃႈ တေမီးမွၵ်ႈၼႆႉ။ ယဝ်ႉၵေႃႈ ၶႂ်ႈယွၼ်းပီႈၼွင်ႉႁဝ်းၶဝ် ၼႂ်းၾဵတ်ႉသ်ပုၵ်ႉလႄႈသင် ၼႂ်းယူႇထုပ်ႉလႄႈသင် ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ၶဝ်ႈတူၺ်းပၼ်ၼမ်ၼမ်သေၵမ်းၶႃႈ။ ယၢမ်းတေႃႈလဵဝ် ၶၢဝ်ႇၶႃႈၼႆႉ မၼ်းၵႂႃႇၵိုၼ်းယူႇၼႂ်းတိၵ်ႉတွၵ်ႉဝႆႉၶႃႈၼႃႇ။ ၼႂ်းတိၵ်ႉတွၵ်ႉတႄႉ ထူၼ်ႈၽီမၼ်းၶႃႈၼေႃႈ။ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈၼႃႇ တီႈၶဝ်ႈမႃးပၼ်ႁႅင်း။ ၵူၺ်းၵႃႈ ၶႃႈၶႂ်ႈယွၼ်းထႅင်ႈပႃး ႁႂ်ႈၶဝ်ႈမႃးပၼ်ႁႅင်းၶႃႈ ၼႂ်းၾဵတ်ႉသ်ပုၵ်ႉၽွင်ႈ ၼႂ်းယူႇထုပ်ႉၽွင်ႈၶႃႈၼႃႇ။ မၼ်းတေပဵၼ်ဢဵၼ်ႁႅင်းႁႂ်ႈၶႃႈ လႆႈသိုပ်ႇႁဵတ်းၵႂႃႇ ၶၢဝ်းတၢင်းႁိုင်ၼၼ်ႉၶႃႈၼေႃႈ။ ယိၼ်းလီယိၼ်းၸူမ်းၵူႈၵေႃႉၵူႈၵူၼ်းၼႆႉ ယွၼ်းသူးပၼ်ပီႈၼွင်ႉၶဝ် ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ မႂ်ႇသုင်ၶႃႈ။